မႂ်ႇသုင်တင်းသဵင်ႈၶႃႈ။ ရၢႆႉၾွင်ႇတေးသျိၼ်း ငဝ်ႈၶၢမ်ႇပိုၼ်ႉၽေႃႉၵူၼ်း ၸဝ်ႈတေမႃးသူၼ်းပၼ် ၶေႃႈၵႂၢမ်းမႂ်ႇမႂ်ႇ ၸဝ်ႈတေသႂ်ႇၸိုဝ်ႈဝႃႈ ဝၼ်းမိူဝ်ႈၼႆႉ ၶူဝ်းၶွင်ဢၼ်မီးၵႃႈၶၼ်ၼႆႉၶႃႈၼေႃႈ။ ၸဝ်ႈတေသႂ်ႇႁူဝ်ၶေႃႈၼႆႉၵႂႃႇၶႃႈၼႃႈ။ ယၢမ်းမိူဝ်ႈၸဝ်ႈပႆႇလၢတ်ႈၵႂႃႇၼၼ်ႉ ၸဝ်ႈတေလၢတ်ႈၵႂႃႇၵႂၢမ်းပႃႇလိ ဢွၼ်တၢင်းၶႃႈၼေႃႈ။ တိပ်ႉပတမင်ႇ တၼင်ႇ ၼတ်ႉထိ၊ တိပ်ႉပတမင်ႇ တၼင်ႇ ၼတ်ႉထိ ၼႆၶႃႈၼေႃႈ။ ထွမ်ႇလီၶႃႈၼေႃႈ။ တိပ်ႉပသေႃးလႃႇ ၼၵၼၼ်ႇတိ၊ ဢိတလေႃးၵေႇ တိပ်ႉပမေတံ ပရလေႃးၵေႇ တုၵ်ႉၶဝႁင် ၼႆၶႃႈၼေႃႈ။ တီႈပွင်ႇမၼ်း ၶႂ်ႈဝႃႈၸိူင်ႉၼႆၶႃႈၼေႃႈ။ တိပ်ႉပတမင်ႇ တၼင်ႇ ၼတ်ႉထိ ၶႃႈဝႃႈ မၼ်းၶႂ်ႈဝႃႈႁိုဝ်ၶႃႈလႃႇ တီႈပွင်ႇမၼ်းၼႆႉ ၶူဝ်းၶွင်ဢၼ်မိူၼ်တၢင်းႁူႉတၢင်းႁၼ် ဢၼ်မိူၼ်ပိင်ႇၺႃႇၼႆႉ ဢမ်ႇမီးၶႃႈဝႃႈ။ ၵွပ်ႈၼၼ်လႄႈ ပိင်ႇၺႃႇႁဝ်းၼႆႉ ႁဝ်းထုၵ်ႇလီလႆႈၶတ်းၸႂ် ႁဝ်းထုၵ်ႇလႆႈႁဵၼ်းဢဝ်ၵူႈဝၼ်းၶႃႈၼႃႈ။ ပိင်ႇၺႃႇတၢင်းႁူႉတၢင်းႁၼ် ဢမ်ႇဝႃႈလွင်ႈတြႃး ဢမ်ႇဝႃႈလွင်ႈပၢႆးႁူႉပၢႆးႁၼ်ၶႃႈၼႃႈ ႁဝ်းလူဝ်ႇလႆႈႁဵတ်းဢဝ်ၵူႈဝၼ်းၶႃႈ။ ၸဝ်ႈၵေႃႈဢမ်ႇလၢတ်ႈတီႈၵႂၢင်ႈမၼ်းၶႃႈ ၸဝ်ႈတေလၢတ်ႈတီႈၵႅမ်ၶႃႈၼႃႈ။ ၼႆလႄႈ သင်ပဵၼ်ၵူၼ်းသွၼ်လိၵ်ႈ ၵူၼ်းႁဵၼ်းလိၵ်ႈၶဝ် တိုၵ်ႉပဵၼ်လုၵ်ႈၶဝ် ဢၼ်ပဵၼ်ဢူႈမႄႈယၢမ်းယိၼ်းၵႂႃႇၵေႃႈ ႁဝ်းထုၵ်ႇလီလႆႈသွၼ်ပၼ်လုၵ်ႈႁဝ်းၶႃႈၼေႃႈ လုၵ်ႈလၢင်းလၢင်းႁဝ်း ၸဵမ်ယိင်းၸဵမ်ၸၢႆးၶႃႈ လူဝ်ႇလႆႈလၢတ်ႈၼႄၶႃႈ ၸိူင်ႉၼႆ။ ဢမ်ႇဝႃႈမၢင်ၵေႃႉၵေႃႈ ဢသၢၵ်ႈၸိုဝ်ႈမီး 30 ပၢႆ 40 ပၢႆ တိုၵ်ႉႁဵၼ်းလိၵ်ႈယူႇ ဢၼ်ပဵၼ်တိုၵ်ႉၶတ်းၸႂ်ၵေႃႈ တိုၵ်ႉမီးၶႃႈၼႃႈ။ ၸဝ်ႈ ၵွပ်ႈၼၼ်လႄႈ ၸဝ်ႈတေမႃးလၢတ်ႈ ၶူဝ်းၶွင်ဢၼ်မိူၼ်ပိင်ႇၺႃႇတၢင်းႁူႉတၢင်းႁၼ်ၼႆႉ ဢမ်ႇမီး။ ပေႃးဢမ်ႇမီးၼႆၵေႃႈ ပိင်ႇၺႃႇၼႆႉ မၼ်းယိုင်ႈယႂ်ႇတႄႉ ႁဝ်းလူဝ်ႇလႆႈၶတ်းၸႂ်ပိင်ႇၺႃႇၶႃႈ။ တိပ်ႉပသေႃးလႃႇ ၼၵၼၼ်ႇတိ ပိင်ႇၺႃႇႁဝ်း တၢင်းႁူႉတၢင်းႁၼ်ႁဝ်းၼႆႉ ပေႃးပိူၼ်ႈႁူႉယူႇၼႆၸိုင်ၼႆႉ ပိူၼ်ႈမႃးလၵ်ႉဢမ်ႇလႆႈၶႃႈဝႃႈ။ ၵႅၼ်ႇၼၼ် ပိင်ႇၺႃႇတၢင်းႁူႉတၢင်းႁၼ်ႁဝ်းၼႆႉ ႁဝ်းလႅတ်းသႅဝ်းၶႃႈၼႃႈ။ ၵႂၢမ်းမၢၼ်ႈၵေႃႈ ပိူၼ်ႈဝႃႈဝႆႉၶႃႈ ပိင်ႇၺႃႇ သူၺ်ႇဢူး လူႇမၶူဝ်းၶႃႈၼႃႈ။ တၢင်းႁူႉတၢင်းႁၼ် မေႃၶမ်းၺၢၼ်ႇပိင်ႇၺႃႇႁဝ်းၼႆႉ ပိူၼ်ႈမႃးလၵ်ႉဢမ်ႇလႆႈၶႃႈ။ ၵွပ်ႈၼၼ် ပိင်ႇၺႃႇတၢင်းႁူႉတၢင်းႁၼ်ၼႆႉ ႁဝ်းလူဝ်ႇလႆႈႁဵတ်းဝႆႉၼမ်ၼမ်ၶႃႈ။ ဢိတလေႃးၵေႇ တိပ်ႉပမေတႃႇၼႃႈ။ ၼႂ်းပိတ်ႉသုပၢၼ်ႇ ပေႃးဝႃႈႁဝ်းၼႆႉ ယၢမ်းတေႃႈလဵဝ်ၼႆႉၵေႃႈ ဢၼ်ပဵၼ်တၢင်းႁူႉတၢင်းႁၼ်ၼၼ်ႉၵေႃႈ ပဵၼ်ဢူၺ်းၵေႃႉလီႁဝ်းဝႆႉၶႃႈ။ ႁဝ်းမီးပိင်ႇၺႃႇၼႆႉ ႁဝ်းၵႂႃႇလႂ်ၵေႃႈ လႆႈၵေႃႈလီၶႃႈ၊ ၵႂႃႇလႂ်လႆႈၵေႃႈလီၶႃႈၼႃႈ။ လၵ်ႉၵူၼ်းႁိူၼ်းသၢမ်ပီ လၵ်ႉၵူၼ်းလီသၢမ်ၶႂၢႆးၶႃႈၼႃႈၼေႃႈ။ ပေႃးႁူႉပိင်ႇၺႃႇ တၢင်းႁူႉတၢင်းႁၼ်ၼမ်ၼႆ ၵႂႃႇၵႃႈလႂ်ၵေႃႈ ႁဝ်းဢမ်ႇၵူဝ်ၶႃႈ။ ႁဝ်းလႆႈတၢင်းႁူႉတၢင်းႁၼ်ၼမ်မႃးၶႃႈ။ ႁဝ်းၵႂႃႇလီတီႈ ႁဝ်းလီတီႈ ႁဝ်းမေႃၵႂၢမ်းပိူၼ်ႈၵူႈမဵဝ်းမဵဝ်း မေႃၵႂၢမ်းတႆး မေႃၵႂၢမ်းမၢၼ်ႈ မေႃၵႂၢမ်းဢင်းၵိတ်ႉ ၸပၢၼ်ႇ ၵူဝ်းရီးယႃးၶဝ် ႁဝ်းမေႃၵူႈမဵဝ်းမဵဝ်း ၵႂႃႇၵႃႈလႂ်ၵေႃႈ မၼ်းၶႅမ်ႉလႅပ်ႈထူၼ်ႈၶႃႈ။ ႁဝ်းဢမ်ႇတူၵ်းသုမ်းပိူၼ်ႈၶႃႈ။ ၵွပ်ႈၼၼ်လႄႈ ႁဝ်းတေလႆႈပဵၼ်ဢူၺ်းၵေႃႉလီႁဝ်းၶႃႈၼႃႈ တိပ်ႉပပိင်ႇၺႃႇၼႃႈ။ ပရလေႃးၵေႇ တုၵ်ႉၶဝႁင်ၼႃႈ။ ပေႃးႁဝ်းတၢႆၵႂႃႇၼႆၵေႃႈ ဢၼ်တီႈပဵၼ်တၢင်းလင်မႃးၵေႃႈ မၼ်းတိုၵ်ႉပဵၼ်လွင်ႈၵတ်းယဵၼ်ၶျၢမ်းသႃႇႁဝ်းဝႆႉၶႃႈ။ မၼ်းပဵၼ်လွင်ႈၵတ်းယဵၼ်ၶျၢမ်းသႃႇႁဝ်းၶႃႈၼေႃႈ။ ပဵၼ်လွင်ႈပၼ်ၽွၼ်းလီႁဝ်း ပဵၼ်လွင်ႈဢၼ်ၵတ်းယဵၼ်ၸႂ်ႁဝ်း ၼိုင်ႈဢၼ်ၶႃႈယဝ်ႉၼႃႈ။ ၵွပ်ႈၼၼ်လႄႈ ၸဝ်ႈယူႇၵႃႈၼႆႉသေ တိုၵ်းသူၼ်းပၼ် ႁႂ်ႈၶတ်းၸႂ်ပိင်ႇၺႃႇ တၢင်းႁူႉတၢင်းႁၼ်ၼမ်ၼမ်ၶႃႈၼႃႈ။ ယႃႇပေတူၵ်းသုမ်း ယႃႇပေၵူဝ်သုမ်းၶႃႈ။ ပိင်ႇၺႃႇႁဝ်းၼႆႉ ယၢမ်းမိူဝ်ႈႁဝ်းသွၼ်လိၵ်ႈ တိူၼ်းႁဵၼ်းလိၵ်ႈမႃးၼႆႉ သင်သေဝႃႈ မၼ်းတေမီးဢၼ်ၵဝ်းမႃးသေဢၼ်ဢၼ် ယၢမ်းမိူဝ်ႈဢၼ်မီးဢၼ်ၵဝ်းမႃး ဢၼ်မႃးႁႄႉၵင်ႈႁဝ်းၵေႃႈလီ ဢၼ်ၶႃႈဢၼ်ယၢပ်ႇမၼ်းၵေႃႈလီမီး ၵူၺ်းၵႃႈ ယႃႇပေၸႂ်တူၵ်း သိုပ်ႇႁႅင်းၸႂ်ၵႂႃႇထႅင်ႈၶႃႈလႄႈၼႃႈ ပီႈၼွင်ႉၶဝ်။ ၸႃႉၶႂ်ႈလၢတ်ႈၵႂႃႇၸိူင်ႉၼႆၶႃႈၼေႃႈ။ Yes sir, မင်္ဂလာပါ။ Good morning မနက်ခင်း Right Foundation ပွဲ အခြေခံအုတ်မြစ် အတတ်ပညာစကား အမှားမပါအောင် သတိဆောင်ပြီးတော့ နားထောင်ပေးလိုက်စမ်းပါ။ ဒီနေ့ ပြောချင်တဲ့စကားကတော့ တန်ဖိုးအရှိဆုံးဥစ္စာလို့ ပြောချင်ပါတယ်။ အဲ့ တန်ဖိုးအရှိဆုံးဥစ္စာတော့ မြန်မာလို မပြောခင်မှာ ပါဠိ အရင် ထည့်ပြောပေးပါမယ်။ တိပ်ႉပတမံ တၼင်ႇ ၼတ္ထိ၊ တိပ်ႉပသေႃးလႃႇ ၼၵၼၼ်ႇတိ၊ ဢိတလေႃးၵေႇ တိပ်ႉပမေတံ ပရလေႃးၵေႇ တုၵ်ႉၶဝႁင် တဲ့။ တိပ်ႉပတမံ တၼင်ႇ ၼတ္ထိ၊ အတတ်ပညာနှင့်တူသော ဥစ္စာသည် မရှိတဲ့။ ဘယ်အရာကိုမဆို အတတ်ပညာထက် တူတဲ့ဟာ မရှိဘူး။ အဲကြောင့် အတတ်ပညာဆို အတတ်ပညာ အသိပညာတွေ လိုတာပေါ့။ အတတ်ပညာ ဘယ်လောက်ရှိရှိ အသိတရားမရှိရင် တတ်ထားတဲ့ပညာဟာ အလကားပဲ။ အဲကြောင့် အတတ်ပညာ အသိတရား အသိပညာ နှစ်ခုရှိပါတယ်။ အဲကြောင့် အတတ်ပညာ ပိုပြီးတော့ အရေးကြီးပါတယ်။ ပထမဦးဆုံး အတတ်ပညာ လုပ်ရမယ်။ အတတ်ပညာလုပ်ပြီးမှ အသိပညာကို လုပ်ရမယ်။ ပထမဦးဆုံး အဲကြောင့် ဒီလူငယ်တွေက စိတ်ဓာတ် လူငယ်ပဲဖြစ်ဖြစ် လူကြီးပဲဖြစ်ဖြစ်ပေါ့နော်၊ အသိပညာဆိုတာတော့ ဒါ လူတိုင်းက လိုချင်တာပဲ။ အဲကြောင့် လိုချင်တဲ့ခါကျတော့ ဘယ်ဥစ္စာမဆို အသိပညာနဲ့တူတော့တာ အသိပညာ အတတ်ပညာနဲ့တူတော့ ဥစ္စာသည် မရှိ။ နံပါတ် 3 ဆိုတာ နှစ်ပေါ့နော်။ အင်္ဂလိပ်လို ထည့်ပါ ပြောလိုက်မယ်။ တိပ်ႉပသေႃးလႃႇ ၼၵၼၼ်ႇတိ၊ ပညာရွှေအိုး လူမခိုးဆိုတာ ဒါ မြန်မာစကားပုံ ရှိထားပြီးသား။ အဲကြောင့် ကိုယ့်ရဲ့ အတတ်ပညာ အစွမ်းပညာတွေ ရှိလို့ရှိရင် ဘယ်သူမှ လာခိုးလို့မရဘူး။ အဲကြောင့် ကိုယ့်ရဲ့ အတတ်ပညာ စွမ်းအင်အားမှုကို ရှာထား၊ ကြိုးစားထား၊ အားထုတ်ထား၊ ကျင့်ကြံကြိုးကိုး အားထုတ်ထား၊ အားမလျှော့ပါနဲ့။ ဢိတလေႃးၵေႇ တိပ်ႉပမေတံ၊ ပစ္စုပ္ပန်ဘဝမှာလည်း ကိုယ့်ရဲ့ အတတ်ပညာဟာ ကိုယ့်ရဲ့ မိတ်ဆွေအကောင်း မိတ်ဆွေစစ် ဖြစ်နိုင်တယ်။ ပရလေႃးၵေႇ တုၵ်ႉၶဝႁင်၊ ကိုယ့်ရဲ့ နောင်တမလွန်ဘဝမှာလည်း ကိုယ်သေသွားခဲ့တဲ့ နောင်တမလွန်ဘဝမှာလည်း ကိုယ့်ရဲ့အကျိုးကို ချမ်းသာမှုကို ဆောင်တတ်ပေးတာပါ၊ ဆောင်ပေးပါတယ်လို့ ဒီနေရာကို အဆုံးသတ်ပေးလိုက်ပါမယ်။ နောက်မှတွေ့ကြမယ်။ See you. 再见，再见。